မႂ်ႇသုင်ၶႃႈ ယိၼ်းလီႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်တႆး လွတ်ႈလႅဝ်းၶဝ်တင်းသဵင်ႈယူႇၶႃႈ။ မိူဝ်ႈၼႆႉ လိူၼ် 11 မႂ်ႇ 8 ၶမ်ႈ ပီတႆး 2111 ၼီႈ၊ ပီၶရိတ်ႉ 2017 လိူၼ်သႅပ်ႇထႅမ်ႇပႃႇ ဝၼ်းထီႉ 28 ပဵၼ်ဝၼ်းၽတ်းၼႆၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေမီးတင်းၶၢဝ်ႇ ၸုမ်းမေႃမိုဝ်းၼမ်ႉၶမ်း ၸွႆႈထႅမ်ငိုၼ်း တပ်ႉသိုၵ်းၸိုင်ႈတႆး RCSS/SSA ဢိၵ်ႇပႃးတင်းၶၢဝ်ႇ ပၢင်ႁူပ်ႉထူပ်း မုၵ်ႉၸုမ်းၸၢဝ်းၶိူဝ်းတႆး ၵူႈတီႈတီႈလႄႈ ပၢင်ၵၢပ်ႈသွမ်းသင်ႇၶႃႇၸဝ်ႈ ၸတ်းႁဵတ်းတီႈမိူင်းၵွၵ်ႇ။ ႁဝ်းၶႃႈတေမီးတင်းသွင်ႁူဝ်ၶေႃႈၶၢဝ်ႇၼႆႉသေ တေမႃးလူဢၢၼ်ႇၼႄပီႈၼွင်ႉႁဝ်းၶဝ်ၵႂႃႇယူႇၼႆၶႃႈ။ ၸုမ်းမုင်ႉႁေႃႁိူၼ်း ၽၢႆႇမေႃမိုဝ်းၵေႃႇသၢင်ႈ တူင်ႇဝဵင်းၼမ်ႉၶမ်း ၸိုင်ႈတႆးပွတ်းႁွင်ႇ လႆႈၸွႆႈထႅမ်ငိုၼ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ႁႂ်ႈပဵၼ်ၵၢၼ်ၵမ်ႉၸွႆႈ ပုၼ်ႈတႃႇၼႂ်းၵၢၼ်ၵေႃႇသၢင်ႈ ၸိူဝ်ႉၸၢတ်ႈဝၢၼ်ႈမိူင်းၸိုင်ႈတႆး။ မိူဝ်ႈဝၼ်းထီႉ 26 လိူၼ်သႅပ်ႇထႅမ်ႇပႃႇၼၼ်ႉ မီးပီႈၼွင်ႉၵူၼ်းမိူင်းၼမ်ႉၶမ်း ဢမ်ႇၶႂ်ႈဢွၵ်ႇၸိုဝ်ႈၵေႃႉၼိုင်ႈ တၢင်တူဝ်ၼႂ်းၸုမ်းမုင်ႉႁေႃႁိူၼ်း ဢၼ်ႁဵတ်းၵၢၼ်ၽၢႆႇမေႃမိုဝ်းၵေႃႇသၢင်ႈသေ လႆႈၸွႆႈထႅမ်မႃး တႃႇႁႅင်းငိုၼ်းမၢၼ်ႈ 100,000 ပျႃး တီႈၽူႈမၢႆလုမ်းၵပ်းသၢၼ်ပၢႆးမၢၵ်ႈမီး RCSS ဝဵင်းမူႇၸေႊ။ ၽၢႆႇတၢင်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၵေႃႈ ပဵၼ်ဢၼ်ယိၼ်းႁူမ်ၸူမ်းဢဝ်ၵုင်ႇမုၼ်ယႂ်ႇၼမ်သေ တေႁဵတ်းဝႂ်ယွင်ႈၵုင်ႇယေႃးမုၼ် လွင်ႈၵမ်ႉၸွႆႈၸိူဝ်ႉၸၢတ်ႈ ႁႂ်ႈပဵၼ်တီႈမၢႆတွင်းၵႂႃႇ။ ငိုၼ်းၵမ်ႉၸွႆႈၸိူဝ်ႉၸၢတ်ႈ 100,000 ပျႃးၼၼ်ႉ ယူႇတီႈၽူႈမီးပုၼ်ႈၽွၼ်း လုမ်းၵပ်းသၢၼ် RCSS ဝဵင်းမူႇၸေႊ တေၶိုၼ်းသိုပ်ႇသူင်ႇထိုင်တီႈ ၽူႈမီးပုၼ်ႈၽွၼ်း ၼႂ်းသၢႆသိုၵ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ဢၼ်တူင်ႉၼိုင်ယူႇ ၼႂ်းၸိုင်ႈတႆးပွတ်းႁွင်ႇ။ ပီႈၼွင်ႉတႆးယၢၼ်မိူင်း မုၵ်ႉၸုမ်းၸၢဝ်းၶိူဝ်းတႆး ဢၼ်ႁဵတ်းၵၢၼ်တူင်ႉၼိုင်ယူႇ ၼႂ်းမိူင်းထႆးၼၼ်ႉ ၸတ်းႁဵတ်းပၢင်ႁူပ်ႉထူပ်း မုၵ်ႉၸုမ်းၸၢဝ်းၶိူဝ်းတႆး ၵူႈတီႈတီႈ ၶွပ်ႈၶူပ်ႇပီ ပွၵ်ႈၵမ်းသွင် ပီ 2017 ၼႆႉလႄႈ မီးပႃးပၢင်ၵၢပ်ႈသွမ်းသင်ႇၶႃႇၸဝ်ႈ တီႈဝတ်ႉမႂ်ႇတႆး ဝဵင်းမိူင်းၵွၵ်ႇ ၸိုင်ႈထႆး။ ပၢင်ႁူပ်ႉထူပ်းၼႆႉ လႆႈၸတ်းႁဵတ်းၵႂႃႇ ၼႂ်းဝၼ်းထီႉ 24 လိူၼ်သႅပ်ႇထႅမ်ႇပႃႇသေ ဢၼ်ပဵၼ်လုၵ်ႈၸုမ်းၵိင်ႇၽႄ မုၵ်ႉၸုမ်းၸၢဝ်းၶိူဝ်းတႆး မိူၼ်ၼင်ႇ ဝဵင်းၵဵင်းမႂ်ႇ၊ ဝဵင်းရယွင်း၊ ဝဵင်းလမ်းပုၼ်း၊ ပထုမ်းၼႃးထီးလႄႈ ထႅင်ႈလၢႆလၢႆဝဵင်း ၵႂႃႇၶဝ်ႈႁူမ်ႈတင်းၼမ် ဝႃႈၼႆ။ ၼႂ်းပၢင်ႁူပ်ႉထူပ်းၼၼ်ႉ ၸၢႆးၼၼ်ႇတေႃး ဢၼ်ပဵၼ်ႁူဝ်ပဝ်ႈ မုၵ်ႉၸုမ်းၸၢဝ်းၶိူဝ်းတႆး ပွတ်းတွၼ်ႈမိူင်းၵွၵ်ႇ လႆႈမွၵ်ႇလၢတ်ႈၶေႃႈၵႂၢမ်းၵႂႃႇဝႃႈ မုၵ်ႉၸုမ်းၸၢဝ်းၶိူဝ်းတႆးႁဝ်းၶႃႈၼႆႉ ႁူမ်ႈၸူးတုမ်ပီႈၼွင်ႉႁႅင်းၵၢၼ်ယၢၼ်မိူင်း ဢၼ်ႁဵတ်းၵၢၼ်ၼႂ်းမိူင်းထႆးၼႆႉသေ ၵေႃႇတင်ႈၸုမ်းမႃး လႆႈတူင်ႉၼိုင်ၼႂ်းတူင်ႇဝူင်းၵူၼ်းတႆးလႄႈ ၸွႆႈထႅမ်ၵူၼ်းပၢႆႈၽေးပၢင်တိုၵ်း တေႃႇထိုင်ဝၼ်းမိူဝ်ႈၼႆႉ။ လုၵ်ႈၸုမ်းႁဝ်းဢၼ်မီးယူႇမိူဝ်ႈလဵဝ်ၼႆႉၵေႃႈ ဢမ်ႇပႆႇပဵင်းပေႃးၵုမ်ႇထူၼ်ႈသင်လႄႈ ၶႂ်ႈယွၼ်းတိုၵ်းသူၼ်းထိုင်ပီႈၼွင်ႉတႆးႁဝ်းၶဝ် မႃးတူင်ႉၼိုင်ၸွမ်းၵၼ် ႁဵတ်းသၢင်ႈၵၢၼ်ငၢၼ်း ၸွႆႈထႅမ်ၵၼ် ၼင်ႇႁိုဝ်ႁဝ်းၶႃႈ ပေႃးတေလႆႈတူင်ႉၼိုင် တႃႇၸိူဝ်ႉၸၢတ်ႈဝၢၼ်ႈမိူင်း ၽႃႇသႃႇ သႃႇသၼႃႇၶွင်ႁဝ်း ဝႃႈၼင်ႇၼႆ။ ၶေႃႈယိူင်းဢၢၼ်း ဢၼ်မုၵ်ႉၸုမ်းၸၢဝ်းၶိူဝ်းတႆး ၸတ်းႁဵတ်းပၢင်ႁူပ်ႉထူပ်းၵူႈတီႈတီႈ ၶွပ်ႈၶူပ်ႇပီ ပွၵ်ႈၵမ်းသွင် ပီ 2017 ၼႆႉတႄႉ တႃႇႁႂ်ႈၼႃႈၵၢၼ်မီးလွင်ႈၶိုပ်ႈၼႃႈလႄႈ ႁႂ်ႈလုၵ်ႈၸုမ်းမိုတ်ႈၵိုဝ်းၸမ်ၸႂ်ၵၼ်သေ တီႈပၢင်ႁူပ်ႉထူပ်းၼၼ်ႉ မီးၶေႃႈတူၵ်းလူင်း ႁၼ်လီႁူမ်ႈၵၼ်လၢႆလၢႆၶေႃႈလႄႈ ၶိုၼ်းမၵ်းမၼ်ႈၸႂ်ႉတိုဝ်း လၵ်းၼမ်းပၵ်းပိူင်လဵဝ်ၵၼ် ၼင်ႇဢၼ်မီးဝႆႉၼၼ်ႉ ဝႃႈၼႆ။ ၼႂ်းၼၼ်ႉ မုၵ်ႉၸုမ်းၸၢဝ်းၶိူဝ်းတႆး ပွတ်းတွၼ်ႈမိူင်းၵွၵ်ႇ လႆႈႁဵတ်းပဵၼ်ၸဝ်ႈတႃႇၼ ၵၢပ်ႈသွမ်းသင်ႇၶႃႇၸဝ်ႈလႄႈ လဵင်ႉလူၽူႈၶိုၼ်ႈႁွတ်ႈ ပၢင်ႁူပ်ႉထူပ်းတင်းသဵင်ႈ တီႈဝတ်ႉမႂ်ႇတႆးမိူင်းၵွၵ်ႇ။ ၼွၵ်ႈသေၼၼ်ႉ လႆႈႁူႉၸွမ်းထႅင်ႈဝႃႈ မုၵ်ႉၸုမ်းၸၢဝ်းၶိူဝ်းတႆးၼႆႉ ၵေႃႇတင်ႈၶိုၼ်ႈမႃး မိူဝ်ႈပီ 2012 သေ ပဵၼ်လုၵ်ႈၸုမ်းၵေႃႇပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး CSS ယူႇဝႆႉၼႆ လႆႈႁူႉၸွမ်းၶၢဝ်ႇ မီးၼင်ႇၼႆၶႃႈဢေႃႈ။ ဢေႃႈၶႃႈ ၶၢဝ်ႇငၢဝ်းတႆးလွတ်ႈလႅဝ်းၶႃႈ ဝၼ်းမိူဝ်ႈၼႆႉ မီးၼင်ႇၼႆသေ ယိၼ်းလီယိၼ်းၸူမ်း ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈဢေႃႈ။ မႂ်ႇသုင်ၶႃႈ။